မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်း ထတ်းသၢင်တူၺ်း ၵဵဝ်ႇၶွင်ႈလူၺ်ႈလွင်ႈ တပ်ႉသိုၵ်းဝႃႉ UWSA ၶႃႈၼေႃႈ။ တပ်ႉသိုၵ်းဝႃႉ UWSA ၼႆႉ လႆႈဢဝ်ငမ်းယဵၼ်တေႃႇသိုၵ်းမၢၼ်ႈမႃး ၶၢဝ်းတၢင်း 37 ပီ။ ၼႂ်းၶၢဝ်းတၢင်း 37 ပီ ဢၼ်တပ်ႉသိုၵ်းဝႃႉ UWSA ၶဝ်လႆႈတေႃႇသူႈမႃးၼၼ်ႉၼႆႉ ၶဝ်လႆႈသင်လၢႆလၢႆ ၽွၼ်းလီတႃႇၶဝ်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်းၶႃႈၼေႃႈ။ ၵေႃႈၼႆ တပ်ႉသိုၵ်းဝႃႉ UWSA ၼႆႉ တၢင်းၼိုင်ႈၼႆႉ တေဢဝ်ၵၢၼ်မိူင်းတေႃႇသူႈ၊ ထႅင်ႈတၢင်းၼိုင်ႈၵေႃႈ တေဢဝ်ၵၢၼ်ပၢႆးမၢၵ်ႈမီးတေႃႇသူႈ၊ ယဝ်ႉၵေႃႈ ထႅင်ႈတၢင်းၼိုင်ႈ ဢၼ်ဝႃႉ UWSA ၶဝ် ဢမ်ႇယွမ်းလူတ်းယွၼ်ႇလူင်းလႃးလႃးၼၼ်ႉၼႆႉၵေႃႈ ပဵၼ်လွင်ႈတၢင်းဢဝ်တပ်ႉသိုၵ်းသေတေႃႇသူႈ။ ၼႂ်းလွၵ်းလၢႆးၵၢၼ်တေႃႇသူႈၶွင်သၢမ်သဵၼ်ႈတၢင်းၶွင်တပ်ႉသိုၵ်း UWSA ၼၼ်ႉၼႆႉ ပေႃးဢဝ်တၢင်းၵၢၼ်မိူင်းဝႃႈ UWSA ဢဝ်ငဝ်းလၢႆးၵၢၼ်မိူင်းသေတေႃႇသူႈဝႃႈၼၼ်ႉၼႆႉ ၶဝ်တေႃႇသူႈလွၵ်းလၢႆးၸိူင်ႉႁိုဝ်ၼႆႉ လွၵ်းလၢႆးတေႃႇသူႈၶွင်ၶဝ်ၼၼ်ႉ ၸႂ်ႉလွၵ်းလၢႆးဢူၼ်ႈဢွၼ်ႇ တေႃႇသိုၵ်းမၢၼ်ႈတၢင်းၵၢၼ်မိူင်း။ ပေႃးဝႃႈၵဵဝ်ႇၶွင်ႈၼႂ်းလွင်ႈၵၢၼ်မိူင်းၼႆႉ တပ်ႉသိုၵ်းဝႃႉ UWSA ၶဝ်တေယွၼ်းယူႇမဵဝ်းလဵဝ်ၵူၺ်း။ ဢၼ်ၼၼ်ႉၵေႃႈ တေယွၼ်းၸႄႈမိူင်း။ ဢၼ်ၼၼ်ႉ UWSA ၶဝ်ၵေႃႈႁူႉလီဝႃႈ မၢၼ်ႈတိုၼ်းတေဢမ်ႇပၼ်ငၢႆႈငၢႆႈ၊ မၢၼ်ႈတိုၼ်းတေၸႂ်ႉၶၢဝ်းယၢမ်းသေ ႁႂ်ႈ UWSA ၼၼ်ႉမီးတၢင်းမုင်ႈမွင်း၊ ယဝ်ႉၵေႃႈ ႁႂ်ႈ UWSA ၼၼ်ႉ ယႃႇပေပဵၼ်ၽေးတေႃႇသိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ မၢၼ်ႈၵေႃႈဝႃႈ လွင်ႈၸႄႈမိူင်းၼၼ်ႉတႄႉ ႁဝ်းဢမ်ႇမီးလွင်ႈသၢၼ်ၶတ်း။ ၵူၺ်းၵႃႈ မိူင်းႁဝ်းၼႆႉ မၼ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်း 2008 လႄႈ ဢဝ်ၶဝ်ႈမႃးဢုပ်ႇၼႂ်းသၽႃး ထုၵ်ႇလီလႆႈ ဢမ်ႇထုၵ်ႇလီလႆႈၼၼ်ႉ ဢမ်ႇၸႂ်ႈသိုၵ်းမၢၼ်ႈတေတႅပ်းတတ်းပၼ်။ ၵူၺ်းၵႃႈ တေလႆႈၶဝ်ႈမႃးဢုပ်ႇၼႂ်းသၽႃးၼႆႉ ပေႃးတၢင်းၵၢၼ်မိူင်းဝႃႈ သိုၵ်းမၢၼ်ႈၵေႃႈ တေၸႂ်ႉလွၵ်းလၢႆးၼႆႉသေလႄႈ ပၼ်ႁႂ်ႈတပ်ႉသိုၵ်း UWSA ၶဝ်မီးတၢင်းမုင်ႈမွင်း မွၵ်ႈၵႃႈၼၼ်ႉၵူၺ်း၊ တႃႇတေပၼ်ၸႄႈမိူင်းၼၼ်ႉ ပဵၼ်ၵႂၢမ်းလႆႈ။ ၵေႃႈၼႆ ပေႃးဢဝ်သဵၼ်ႈတၢင်းပၢႆးမၢၵ်ႈမီးသေတေႃႇသူႈၼႆႉ ဢၼ်လႂ်တီႈမၼ်းပဵၼ်ၽွၼ်းလီတႃႇတပ်ႉသိုၵ်း UWSA လႄႈ ပဵၼ်ၽွၼ်းလီတႃႇသိုၵ်းမၢၼ်ႈၼၼ်ႉၼႆႉ UWSA ၵေႃႈယွမ်းႁဵတ်းၸွမ်း လၢႆၸိူဝ်ႉလၢႆလွင်ႈ။ ပေႃးဝႃႈ မၢၼ်ႈမီးၽေးၶဵၼ်မႃးၼႆႉ တေဢဝ် UWSA ၵေႃႈပၢၵ်ႈသဵၼ်ႈတၢင်း၊ သိုၵ်းမၢၼ်ႈသမ်ႉပၼ်တီႈ ပၼ်တီႈသင် UWSA လႃႇၼႆႉ ပၼ်သဵၼ်ႈတၢင်းၵၢၼ်ၵႃႉၶၢႆ ဢမ်ႇဝႃႈပႃႇမႆႉ ဢမ်ႇဝႃႈၶုတ်းႁႄႈၶုတ်းၽွႆႈ ၶုတ်းၶမ်း တေႃႇပေႃးထိုင်လႄႇထၢတ်ႈလႄႇဢိူတ်ႉ ဢၼ်ၼႆႉ သိုၵ်းမၢၼ်ႈၵေႃႈ ပိုတ်ႇၾႆးၶဵဝ်ပၼ် ႁႂ်ႈတပ်ႉသိုၵ်း UWSA ၶဝ် ႁဵတ်းသၢင်ႈ တေႃႇတၢင်ႇၵႃႉၶၢႆသူင်ႇလႆႈလွတ်ႈလႅဝ်း။ ၵူၺ်းၵႃႈ တေလႆႈသၢင်ႈၶွၼ်ႇပၼ်သိုၵ်းမၢၼ်ႈ။ ဢၼ်ၼႆႉၵေႃႈ မၢၼ်ႈမီးသုၼ်ႇလႆႈၸွမ်း၊ ဝႃႉၵေႃႈသမ်ႉလႆႈၼႃႈတီႈ ယဝ်ႉၵေႃႈလႆႈသဵၼ်ႈတၢင်းၵၢၼ်ၵႃႉၶၢႆ။ ၵမ်းၼႆႉ သဵၼ်ႈတၢင်းဢၼ်ထုၵ်ႇတွင်ႈပၵ်းပိူင်မၢႆမီႈၸိုင်ႈမိူင်းလႄႈ ဢၼ်မၢၼ်ႈၶဝ်ႁွင်းႁပ်ႉဝႆႉ တႃႇတေတေႃႉၶၢႆသူင်ႇဢွၵ်ႇၸူးၼွၵ်ႈမိူင်းၼၼ်ႉၼႆႉ တၢင်းၼိုင်ႈၼႆႉ ၵႂႃႇတၢင်းမိူင်းၶႄႇ၊ ထႅင်ႈတၢင်းၼိုင်ႈၼႆႉၵေႃႈ ၵႂႃႇတၢင်းသိင်ႇၵပူဝ်ႇ။ တၢင်းသိင်ႇၵပူဝ်ႇၼၼ်ႉတႄႉၵေႃႈ တင်းသိုၵ်းမၢၼ်ႈလႄႈ တင်း UWSA ၶဝ်ၼႆႉ လူင်ႉလႅင်းၵၼ် လႆႈဝႃႈ ၸမ်ၸႂ်ၵၼ်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈႁိူဝ်းဢၼ်ဝႃႈၼႆႉ တႃႇတပ်ႉသိုၵ်း UWSA တေဢွၵ်ႇတၢင်းႁိူဝ်းလႆႈၼႆႉ ဢွၵ်ႇတၢင်းၼႃႈၼမ်ႉလႆႈၼႆႉ တွၼ်ႈတႃႇ UWSA မၼ်းမီးသဵၼ်ႈတၢင်းမၼ်း။ ၵူၺ်းၵႃႈ ပေႃးမႃးလူင်းတိုၼ်းလၢင်းၸွမ်းမၢၼ်ႈၼႆႉ မၢၼ်ႈၼႆႉ ၵႃႉၶၢႆ ဢွၵ်ႇၵႂႃႇတၢင်းႁိူဝ်း ၵႂႃႇတၢင်းသိင်ႇၵပူဝ်ႇၼႆႉ ၵႂႃႇတၢင်းမႃႇလေးသျႃးၼႆႉ ၵႂႃႇဝႅတ်ႉၼၢမ်းၼႆႉ ၼႆၸိူဝ်းၼႆႉ UWSA မီးတိုၼ်းလၢင်း လႆႈႁူမ်ႈၸွမ်းသိုၵ်းမၢၼ်ႈတီႈၼႆႈ။ ဢၼ်ၼႆႉၵေႃႈ ဢဝ်သဵၼ်ႈတၢင်းၵၢၼ်ပၢႆးမၢၵ်ႈမီးသေ ႁဵတ်းၵေႃႉၵၼ်။ ယွၼ်ႉပိူဝ်ႈလၢႆပိုၼ်ႉတီႈၼၼ်ႉ ပေႃးဝႃႈသိုၵ်းမၢၼ်ႈဢမ်ႇပၼ် UWSA ၵႃႉၶၢႆလႆႈလွတ်ႈလႅဝ်းၼႆႉ UWSA ၵေႃႈ တေၵႂႃႇႁူမ်ႈတၢင်ႇမူႇတၢင်ႇၸုမ်းသေ တေပဵၼ်ၽေးတေႃႇသိုၵ်းမၢၼ်ႈ။ ဢမ်ႇၼၼ်ၵေႃႈ ပၼ်ႁႅင်းတၢင်ႇမူႇတၢင်ႇၸုမ်းသေ ပၼ်ႁႅင်းတၢင်ႇမူႇတၢင်ႇၸုမ်းသေလႄႈ ၸင်ႇပဵၼ်ၽေးတေႃႇသိုၵ်းမၢၼ်ႈ။ ၽိူဝ်ႇတႃႇ တေပၼ်ႁႂ်ႈတၢင်ႇမူႇတၢင်ႇၸုမ်းလႆႈၵိၼ်ၼၼ်ႉ ႁႂ်ႈ UWSA လႆႈၵိၼ်သေ ၵုမ်းၵမ်ၼႃႈလိၼ်ၵႂႃႇ။ ယဝ်ႉၵေႃႈ UWSA ၵေႃႈ ဢဝ်မႃးပၼ်သိုၵ်းမၢၼ်ႈမၢင်သုၼ်ႇ။ ယဝ်ႉၵေႃႈ လူတ်းယွၼ်ႇႁႅင်းသိုၵ်း ၼင်ႇႁိုဝ်တေဢမ်ႇမီးၽေးၶဵၼ်ၽူႈၶဵၼ်ၶဝ်ႈမႃးထႅင်ႈၼၼ်ႉၼႆႉ တတ်းဢဝ် UWSA ၼႆႉ ပဵၼ်ဢူၺ်းၵေႃႉတၢင်းၵၢၼ်ပၢႆးမၢၵ်ႈမီးၵႂႃႇ။ ၵမ်းၼႆႉ ဢၼ် UWSA ၶဝ်လဵၼ်ႈသဵၼ်ႈတၢင်းၵၢၼ်မိူင်းၶဝ် သဵၼ်ႈတၢင်းၼိုင်ႈသမ်ႉ သဵၼ်ႈတၢင်းၵၢၼ်သိုၵ်း။ သဵၼ်ႈတၢင်းၵၢၼ်သိုၵ်းၼႆႉ UWSA ၶဝ်ဝႆႉလမ်ႇလွင်ႈ တႄႉတႄႉဝႃႈဝႃႈ။ ၵူၺ်းၵႃႈ ၵၢၼ်သိုၵ်းတွၼ်ႈတႃႇ UWSA ၶဝ်တေၵႂႃႇလႆႈတၢင်းၼႃႈၼၼ်ႉၼႆႉ ၶဝ်ဢမ်ႇၽိတ်းၽႅၵ်ႇတေႃႇသိုၵ်းမၢၼ်ႈ။ ယဝ်ႉၵေႃႈ ၶဝ်သၢင်ႈဢူၺ်းလီ။ ၵၢၼ်တႃႇတေလႆႈဢူၺ်းလီၼၼ်ႉၵေႃႈ ဢွၼ်တၢင်းသုတ်း ၶဝ်တေလႆႈမီးငိုၼ်း။ ယွၼ်ႉၼၼ်လႄႈ ယူႇတူၺ်းၼႆႉ ဢဝ်ပၢႆးမၢၵ်ႈမီး ပဵၼ်ဝႆႉထီႉၼိုင်ႈၶႃႈၼေႃႈ၊ ဢဝ်ပၢႆးမၢၵ်ႈမီး ပဵၼ်ဝႆႉထီႉၼိုင်ႈ။ ၵမ်းၼႆႉ ဢဝ်ၵၢၼ်သိုၵ်းၼႆႉ ပဵၼ်ဝႆႉထီႉသွင်။ ၵမ်းၼႆႉ ၼင်ႇႁိုဝ်ၵၢၼ်သိုၵ်းတေၵႂႃႇလႆႈတၢင်းၼႃႈ လူဝ်ႇလႆႈမီးၵၢၼ်ပၢႆးမၢၵ်ႈမီး၊ ၼင်ႇႁိုဝ်ၵၢၼ်ပၢႆးမၢၵ်ႈမီးတေၵႂႃႇလႆႈတၢင်းၼႃႈၵေႃႈ လူဝ်ႇလႆႈမီးၵၢၼ်သိုၵ်း။ ဢၼ်ၼႆႉ ယူႇတူၺ်းၶဝ် ႁၢင်ႈႁႅၼ်းမႃး ၶၢဝ်းတၢင်း 37 ပီၶႃႈၼေႃႈ။ ၼႂ်းၶၢဝ်းတၢင်း မိူဝ်ႈလၢႆသိပ်းပီပူၼ်ႉမႃးၼၼ်ႉတႄႉၵေႃႈ ယူႇတူၺ်းၶဝ် တေဢမ်ႇၵႂႃႇလႆႈငၢႆႈမိူၼ်ၸိူင်ႉၼႆ၊ တေဢမ်ႇလွတ်ႈၽေးမိူၼ်ၸိူင်ႉၼႆ။ မိူဝ်ႈယၢမ်းၼၼ်ႉ ယွၼ်ႉပိူဝ်ႈမီးတပ်ႉသိုၵ်းတႆးၸုမ်းၼိုင်ႈ ဢၼ်ႁွင်ႉဝႃႈ MTA မိူင်းတႆး ၸုမ်းၼၼ်ႉ ၵႅၼ်ႇၶႅင်ႁႅင်းယႂ်ႇၼႃႇလႃႈ၊ ဢမ်ႇမီးၽႂ် တႃႇတေလိုပ်ႈလမ်းမၼ်းလႆႈ၊ ဢမ်ႇမီးၽႂ် တႃႇတေၶီႇၼဵၵ်းတဵၵ်းတဵင်မၼ်းလႆႈ၊ ဢမ်ႇမီးၽႂ် တႃႇတေၶီႇမေႃၼႃႈလိၼ်မၼ်းလႆႈ မိူဝ်ႈယၢမ်းၼင်ႇၼၼ်ၵေႃႈ ၶဝ်ဝႃႈၼေႃႈ။ မိူဝ်ႈၼၼ်ႉ ယူႇတူၺ်းၶဝ်ၵေႃႈ ၺႃးၽေးတင်းၼမ်တင်းလၢႆ။ ၸဝ်ႈၶုၼ်သႃႇ ဢွၼ်ႁူဝ်ၼမ်းၼႃႈသေ ၸဝ်ႈၶုၼ်သႃႇ မီးပေႃႇလသီႇဝႆႉဝႃႈ ပေႃးပဵၼ်မၢၼ်ႈၼႆ ႁဝ်းပႆႇတိုၵ်း၊ ပေႃးတိုၵ်းမၢၼ်ႈၼႆ မၼ်းပႆႇယဝ်ႉၵၢၼ်၊ ယွၼ်ႉပိူဝ်ႈလွင်ႈၽွမ်ႉႁူမ်ႈပႆႇမီး၊ ႁႅင်းႁဝ်းပႆႇၵႅၼ်ႇၶႅင် ပႆႇပဵင်းပေႃး။ ၵူၺ်းၵႃႈ ပေႃးၸုမ်းၸၢဝ်းၶိူဝ်းၼႆ ႁဝ်းတိုၼ်းဢမ်ႇပၼ်ၶီႇၶေႃးႁဝ်းလႆႈ၊ တွၼ်ႈတႃႇတေဢမ်ႇႁဵတ်းႁႂ်ႈမိူင်းတႆးသုၵ်ႉယုင်ႈလႄႈ ဢူၼ်ႈဢွၼ်ႇၵႂႃႇ။ ၸဝ်ႈၶုၼ်သႃႇ မီးပေႃႇလသီႇယိူင်းဢၢၼ်းတူဝ်ၼႆႉ။ ပေႃးပဵၼ်ၸၢဝ်းၶိူဝ်းၼႆ တိုၵ်းလႆႈ၊ ၵူၺ်းၵႃႈဝႃႈ ဢမ်ႇၸႂ်ႈၵႂႃႇတိုၵ်းၶဝ်တင်း၊ ပေႃးၶဝ်မႃးတိုၵ်း ၽွမ်ႉတႃႇတေၼူတ်ႈတဵမ်တီႈ။ ဢၼ်ၼႆႉပဵၼ်ၽႅၼ်လွၵ်းလၢႆးၶႅင်ၶွင်ၶုၼ်သႃႇၶႃႈၼေႃႈ။ ယူႇတူၺ်းၵေႃႈ မိူဝ်ႈၼၼ်ႉၼႆႉ ဢမ်ႇလိူဝ်လႆႈတၢင်းၶႂ်ႈလႆႈၶႂ်ႈပဵၼ်ၼႆ။ ၸဝ်ႈသႅင်တၢင်းၼိုင်ႈၵေႃႈ မၢၼ်ႈၶဝ်ၼႆႉ ၶႂ်ႈၶႂၢၵ်ႈၼႃႈလိၼ် ဢဝ်ၼႂ်းၼႃႈတီႈမိူင်းတႆး လၢႆလၢႆပိုၼ်ႉတီႈသေ ၸႂ်ယႂ်ႇႁႅင်း ယူႇတူၺ်း တေပဵၼ်ယႂ်ႇ။ ၵူၺ်းၵႃႈ ႁႅင်းလႄႈ ႁႅင်းသိုၵ်းတႆးယႂ်ႇမွၵ်ႈၵႃႈၼၼ်ႉၼႃႇ ႁႅင်းလႄႈ ဢမ်ႇပေႉလႆႈဝႃႉ ယူႇတူၺ်းၼၼ်ႉၼႆႉ ဢမ်ႇၸႂ်ႈၶႃႈၼေႃႈ။ မၼ်းပေႉလႆႈ ယူႇတူၺ်းယူႇၼႃႇ မိူဝ်ႈယၢမ်းၼၼ်ႉ။ ၵူၺ်းၵႃႈ တႆးသမ်ႉ ၽၢႆႇၵၢၼ်ပၢႆးမၢၵ်ႈမီးၵေႃႈ ပိုင်ႈဢိင်ၶုၼ်သႃႇၵူၺ်း၊ ၽၢႆႇၵၢၼ်ပၢႆးမိူင်းၵေႃႈ ပိုင်ႈဢိင်ၶုၼ်သႃႇၵူၺ်း၊ ၽၢႆႇတပ်ႉသိုၵ်းၵေႃႈ ပိုင်ႈဢိင်ၶုၼ်သႃႇၵူၺ်းလႄႈ ဢမ်ႇမီးႁႅင်းမႃးၸွႆႈ။ ပေႃးဝႃႈ ၸဝ်ႈၶုၼ်သႃႇၼႆႉ ၵၢၼ်ပၢႆးမၢၵ်ႈမီး မၼ်းသုမ်းပိူၼ်ႈ၊ ၵၢၼ်ပၢႆးသိုၵ်း ဢမ်ႇသုမ်းပိူၼ်ႈ။ ၵူၺ်းၵႃႈ ၸဝ်ႈၶုၼ်သႃႇ မႃးသုမ်းၵၢၼ်ပၢႆးမိူင်းပိူၼ်ႈ။ ပေႃးၸဝ်ႈၶုၼ်သႃႇ သုမ်းၵၢၼ်ပၢႆးမိူင်းၵႂႃႇယဝ်ႉၼႆ ႁဵတ်းသင်လႄႈ ၸဝ်ႈၶုၼ်သႃႇ သုမ်းၵၢၼ်ပၢႆးမိူင်းလႃႇ ဝႃႈၼၼ် ယွၼ်ႉပိူဝ်ႈမၢၼ်ႈၼႆႉ ဢဝ်ယႃႈၼႆႉ မႃးလဵၼ်ႈၸွမ်း ပွႆႇၸဝ်ႈၶုၼ်သႃႇၼႆႉ ႁၼ်ဝႃႈ ၸဝ်ႈၶုၼ်သႃႇၼႆႉ ၵႃႉယႃႈ သူင်ႇဢွၵ်ႇၼွၵ်ႈမိူင်း သူင်ႇဢွၵ်ႇထိုင်ဢမေႇရိၵၢၼ်ႇပုၼ်ႉၶႃႈၼေႃႈ၊ သူင်ႇဢွၵ်ႇထိုင်တၢင်းတႃဝၼ်းဢွၵ်ႇၵၢင် သူင်ႇလၢႆပိုၼ်ႉတီႈၼေႃႈ။ ၵမ်းၼႆႉ မိူင်းၶႄႇၵေႃႈ မႆႈၸႂ်မႃး၊ မိူင်းထႆးၵေႃႈ မႆႈၸႂ်ပႃး၊ ႁူမ်ႈပႃးတင်းမိူင်းလၢဝ်းသေၼႆႉ ဢမ်ႇယုမ်ႇယမ် ဢမ်ႇဝႆႉၸႂ်ၼိူဝ်ၶုၼ်သႃႇ ယွၼ်ႉပိူဝ်ႈဝႃႈ ဢမ်ႇမီးၽၢႆႇၵၢၼ်မိူင်းၼႆႉ ၸွႆႈႁဵတ်းၵၢၼ်ပၼ်ၸဝ်ႈၶုၼ်သႃႇ။ ၵမ်းၼႆႉ ၼႂ်းၽၢႆႇၼႂ်းတႆးႁဝ်းၵေႃႈ လူမ်ႉၵဵမ်းၵၢၼ်မိူင်းမၼ်းၼၼ်ႉၶႃႈၼေႃႈ။ ပိူၼ်ႈပွႆႇပိူၼ်ႈမႃးယူႇတၢင်းၼႂ်းႁဝ်းဢေႃႈ။ ၵမ်းၼႆႉ ၶုၼ်သႃႇၵေႃႈသမ်ႉ ဝူၼ်ႉဝႃႈ ပေႃးပဵၼ်တႆး ဢၼ်ၸိူင်ႉတႆးႁဝ်းလႆႈတိတ်းတွင်းၵႂၢမ်းမၼ်းဝႃႈ ပေႃးပဵၼ်ၶႄႇႁၢႆလၢႆ ပေႃးပဵၼ်တႆးဢဝ်တၢႆၼႆ တႆးႁဝ်းတေတွင်းၵႂၢမ်းၶဝ်ၼႆႉ ဝႆႉၸဝ်ႈၶုၼ်သႃႇၼႆႉ ပဵၼ်ၽူႈမိူၵ်ႈမႆႈၵေႃႉၼိုင်ႈ၊ ဝႆႉၸဝ်ႈၶုၼ်သႃႇၼႆႉ ပဵၼ်ၸဝ်ႈႁေႃၶမ်းယႃႈၽိၼ်ႇၵေႃႉၼိုင်ႈ။ ဢၼ်ၼႆႉ တႆးႁဝ်းၵေႃႈယုမ်ႇၸွမ်း။ လွင်ႈတႄႉၸွင်ႇမၼ်းမီးႁႃႉၼႆ ၶႃႈယုမ်ႇယမ်ဝႃႈ ၼႂ်းၼၼ်ႉ မၼ်းမီးလွင်ႈတႄႉယူႇ။ ၼႂ်းသိုၵ်းၵူႈၸုမ်းၸုမ်းၼၼ်ႉ ဢမ်ႇမီးၸုမ်းလႂ် တေဢမ်ႇၶႃႈလုၵ်ႈၼွင်ႉတပႄးၸဝ်ႈၵဝ်ႇတၢႆ။ ဢမ်ႇဝႃႈတေပဵၼ်ၸဝ်ႈၶုၼ်သႃႇၵေႃႈယဝ်ႉ၊ ဢမ်ႇဝႃႈတေပဵၼ်ပဝ်ႇယူႇသႅင်ၵေႃႈယဝ်ႉ၊ ဢမ်ႇဝႃႈတေပဵၼ်ၸဝ်ႈယွတ်ႈသိုၵ်းၵေႃႈယဝ်ႉ။ ပေႃးဝႃႈမၼ်း မိူၼ်ၸိူင်ႉၸဝ်ႈယွတ်ႈသိုၵ်းၵေႃႈ ၶႃႈပဵၼ်ၸဝ်ႈမိူင်းၸိုင်ႈၼေႃႈ၊ ဢမ်ႇၸႂ်ႈဝႃႈတူဝ်ၸဝ်ႈယွတ်ႈသိုၵ်းၶိုၵ်ႉ မၼ်းပဵၼ်ပေႃႇလ မၼ်းပဵၼ်တူဝ်တႅၼ်းၸဝ်ႈယွတ်ႈသိုၵ်းၼၼ်ႉၶႃႈၼေႃႈ။ ပေႃးဝႃႈၼႂ်းပဝ်ႇယူႇသႅင်ၶဝ်ၼႆႉ ၶဝ်ၶႃႈၵူၼ်းၶဝ်လၢႆၵေႃႉမိူၼ်ၵၼ်။ ၸဝ်ႈၶုၼ်သႃႇၵေႃႈ ၶႃႈၵူၼ်းတႆးႁဝ်းၼႆႉ ၼမ်ဝႆႉမိူၼ်ၵၼ်။ ယွၼ်ႉဝႃႈ ၸဝ်ႈၶုၼ်သႃႇၶႃႈၵူၼ်းၶိူဝ်းတႆးႁဝ်းၶိုၼ်းလႃႇၼႆႉ ယွၼ်ႉပိူဝ်ႈၸဝ်ႈၶုၼ်သႃႇၼႆႉ ပေႃးႁဝ်းဢဝ်ၶႄႇတၢႆ ပၼ်ႁႃမၼ်းတေယႂ်ႇ၊ ပေႃးဢဝ်တႆးတၢႆ မၼ်းတေႁၢႆလၢႆဢႃႈ။ ၸင်ႇဝႃႈ ဢဝ်တႆးတၢႆၼႆႉ ၼမ်ပႅတ်ႈၼၼ်ႉၶႃႈၼေႃႈ။ ၸင်ႇဝႃႈ ဢၼ်ၼႆႉၵေႃႈ လွင်ႈတၢင်းၼိုင်ႈ။ ယွၼ်ႉပိူဝ်ႈ မိူဝ်ႈယၢမ်းၼၼ်ႉၼႆႉ မၼ်းမီးသၢၵ်ႈသေႇလႄႈ လၵ်းထၢၼ်ထၢင်ႇတႄႉတႄႉ၊ မၼ်းမီးၽႂ်ၵႆႉဝႃႈ တေထၢႆႇဢဝ်လူင်း သူဝ်ႇသျႄႇမီႇတီႇယႃႇ မၼ်းမီးၵႃႈပၢၼ်ၼၼ်ႉၶႃႈၼေႃႈ။ ပေႃးတၢႆၵေႃႈယဝ်ႉဢႃႈ၊ လွင်ႈတၢင်းပဵၼ်မႃးၸိူင်ႉၼၼ်ၵေႃႈ မီးၽႂ်ႁပ်ႉႁူႉၶႃႈၼေႃႈ။ ယွၼ်ႉၼၼ်လႄႈ ၸဝ်ႈၶုၼ်သႃႇၼႆႉ မၼ်းၶႃႈၵူၼ်းတႆးတၢႆဝႃႈၼၼ် မၼ်းၼမ်တႄႉယူႇၼႃႇ မၼ်းၸိုဝ်ႈဝႃႈၼမ်။ ၵူၺ်းၵႃႈ မၼ်းတွၼ်ႈတႃႇတေဢဝ်ၸႂ်ၶႄႇ ၼင်ႇႁိုဝ်ပေႃးတေၸမ်ၸႂ်ၶႄႇလႆႈၼၼ်ႉ မၼ်းၵေႃႈယွမ်းႁဵတ်းၶႃႈၼေႃႈ။ ဝူၼ်ႉဝႃႈ ပေႃးၸမ်ၶႄႇလႆႈၼႆ ႁဝ်းတေတၢၼ်ႈလႆႈတၢင်းတႃဝၼ်းတူၵ်း ဝူၼ်ႉဢၼ်ယိူင်းဢၢၼ်းၶွင်ၸဝ်ႈၶုၼ်သႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၸဝ်ႈၶုၼ်သႃႇၼႆႉတႄႉ မၼ်းတေဝူၼ်ႉဝႃႈ ပေႃးၵဝ်တႆးတၢႆတႄႉ မၼ်းတေဢမ်ႇပေႃးၵႃႈႁိုဝ် ပၢတ်ႇၼိူဝ်ႉၵဝ်ၵူၺ်း၊ ၵူၺ်းၵႃႈ ပေႃးၵဝ်ၶႄႇတၢႆၼႆ ၵဝ်တေယုမ်ႇလႆႈဢႃႈ။ ဢၼ်ၼႆႉတေပဵၼ်ၼႅဝ်းတၢင်းပၢႆးဝူၼ်ႉၸဝ်ႈၶုၼ်သႃႇၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ မၼ်းလူမ်ႉငႅၼ်ႇၵၢၼ်မိူင်းဝႃႈၼၼ်ၶႃႈၼေႃႈ။ ၵေႃႈထၢင်ႇဝႃႈ ပေႃးဢဝ်ၶိူဝ်းၸဝ်ႈၵဝ်ႇတၢႆၼႆ မၼ်းတေႁဵတ်းႁႂ်ႈတႆးႁဝ်းၼႆႉ ၵူဝ်သေ တေယူႇၽၢႆႇတႂ်ႈမၼ်းမူတ်းမူတ်း၊ တေဢမ်ႇမီးၽႂ်လုၵ်ႉတေႃႇတၢၼ်ႈတေႃႇၶုၼ်သႃႇ။ ၵူၺ်းၵႃႈ တႆးႁဝ်းၶႃႈၵေႃႈ ဢမ်ႇၶၢမ်ႇလႆႈမၢင်သုၼ်ႇၼေႃႈ။ ၵေႃႈဢွၼ်ၵၼ်ပၢႆႈပႅတ်ႈမႃးၼႆႉ ယွၼ်ႉပိူဝ်ႈမၼ်းမီးၵၢႆႇၽၢႆႇၵၢၼ်မိူင်းၶဝ်မႃးၼၼ်ႉၶႃႈၼေႃႈ။ ပေႃးမီးၽၢႆႇၵၢၼ်မိူင်းၼႆႉ ပွႆႇၸဝ်ႈၶုၼ်သႃႇၵုမ်းၵမ်သဵင်ႈသဵင်ႈဢဝ် ပေႃးဝႃႈၸဝ်ႈၶုၼ်သႃႇၽိတ်းၼႆၵေႃႈ မၼ်းၽိတ်းၵၼ်တင်းမူတ်းဢႃႈ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ၸဝ်ႈၶုၼ်သႃႇၼႆႉ လႆႈပဵၼ်ဢၼ်တတ်းတၢင်းဝႃႉၵေႃႈဝႃႈလႆႈၶႃႈၼေႃႈ မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးသေၸဝ်ႈၶုၼ်သႃႇၵုၼ်ႇပင်းလူင်းၵႂႃႇၼႆႉ ဝႃႉယူႇလူၺ်ႈၼၼ်ႉ လႆႈၼႃႈတီႈၸဝ်ႈၶုၼ်သႃႇၵႂႃႇတင်းၼမ်။ ဝၢႆးသေၸဝ်ႈၶုၼ်သႃႇလူမ်ႉၵႂႃႇ ၸဝ်ႈသိုၵ်းၵေႃႇတင်ႈၶိုၼ်ႈမႃး ဝႃႉၵေႃႈၶိုၼ်ႈမႃးတိုၵ်း လွႆတႆးလႅင်း မိူဝ်ႈပီ 2001 ၶႃႈၼေႃႈ။ 2001 2005 ၼၼ်ႉၶႃႈလႄႈၼေႃႈ။ ၵေႃႈၼႆ ၸဝ်ႈသိုၵ်းၵေႃႈ ၶိုၼ်းသုမ်းတီႈလိၼ်ပၼ် ယူႇလူၺ်ႈၶဝ်ၵႂႃႇတင်းၼမ်ၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ တႄႇဝႃႈ ယူႇလူၺ်ႈၼႆႉ ၶဝ်ၸႂ်ႉလွၵ်းလၢႆးၽႅၼ်ၵၢၼ်တိုၵ်းယူႇသၢမ်မဵဝ်း။ မဵဝ်းထီႉၼိုင်ႈတႄႉၵေႃႈ ပေႃးဢုပ်ႇမၢၼ်ႈၼႆ ဢူၼ်ႈဢွၼ်ႇတေႃႇမၢၼ်ႈဝႆႉၵွၼ်ႇ။ ၵေႃႈၼႆ မိူဝ်ႈၶၢဝ်းယၢမ်း ပီ 2005 မႅၼ်ႈၼေႃႈၶႃႈၼေႃႈ ဝႃႈပီ 2005 ၵေႃႈၼႆ ပေႃးဝႃႈ ဢုပ်ႇမၢၼ်ႈ မၢၼ်ႈၵေႃႈတေဢဝ် ယူႇလူၺ်ႈၼၼ်ႉ ဢဝ်ၼႃႈလိၼ်။ ၵေႃႈၼႆ ပေႃးဝႃႈ ယူႇလူၺ်ႈၵေႃႈလႆႈ မၢၼ်ႈၵေႃႈလႆႈၸွမ်းယူႇ ယွၼ်ႉပိူဝ်ႈ ယူႇလူၺ်ႈၼၼ်ႉ ၵၢၼ်ၵႃႉၶၢႆမၼ်းၼၼ်ႉ တိုၼ်းၽၢၼ်ႇမၢၼ်ႈယူႇယဝ်ႉၶႃႈၼေႃႈ။ သဵၼ်ႈတၢင်းၵၢၼ်ၵႃႉၶၢႆမၼ်း မိူဝ်ႈမၼ်းပႆႇမီးႁႅင်းပဵင်းပေႃးတႄႉတႄႉၼၼ်ႉၼႆႉ မၼ်းယွမ်းၵူႈမဵဝ်း ယွမ်းမႃးတၢႆတႅၼ်းတၢင်သိုၵ်းမၢၼ်ႈၼႆၵေႃႈ ၼမ်တႄႉတႄႉၶႃႈၼေႃႈ ဢၼ်ပဵၼ် ယူႇလူၺ်ႈၼႆႉ။ ၵူၺ်းၵႃႈ တွၼ်ႈတႃႇၵၢၼ်ယႂ်ႇမၼ်းတေႁဵတ်းလႆႈၼၼ်ႉၼႆႉ ၵၢၼ်လဵၵ်ႉမၢၵ်ႇဢၼ်ၼၼ်ႉ ယွမ်းသုမ်း ၵၢၼ်လဵၵ်ႉမၢၵ်ႇၼၼ်ႉ မၢႆထိုင်ဝႃႈ ယွမ်းသုမ်းသိုၵ်းၸဝ်ႈၵဝ်ႇ တင်းၼမ်တင်းလၢႆၶႃႈၼေႃႈ။ ၵေႃႈၼႆ ပေႃးဝႃႈၵၢၼ်မိူင်းၼႆႉ ငူပ်ႉငီႉတေႃႇမၢၼ်ႈယဝ်ႉၼႆၵေႃႈ မီးၶၢဝ်းယၢမ်းႁွမ်ႁႅင်း မီးၶၢဝ်းယၢမ်းၸူႉသိုၵ်း မီးၶၢဝ်းယၢမ်းၶွၵ်ႈၼႃႈလိၼ်။ ယူႇလူၺ်ႈၼႆႉ ၶဝ်တေဢဝ်ငဝ်းလၢႆးတီႈ ၸုမ်းၼိုင်ႈလႄႈၸုမ်းၼိုင်ႈ ၽိတ်းၵၼ်ၼၼ်ႉ တေပဵၼ်ၽွၼ်းလီတွၼ်ႈတႃႇ ယူႇလူၺ်ႈလႄႈ။ ပေႃးၶိူဝ်းၼိုင်ႈလႄႈၶိူဝ်းၼိုင်ႈ ၽိတ်းၵၼ်မႃးၵေႃႈ ပဵၼ်ၽွၼ်းလီတႃႇ ယူႇလူၺ်ႈလႄႈ။ ပေႃးၸုမ်းလႂ်ၸုမ်းၼိုင်ႈၵေႃႈ တိုၵ်းသိုၵ်းမၢၼ်ႈၵေႃႈ ပဵၼ်ၽွၼ်းလီ ယူႇလူၺ်ႈလႄႈ။ ဢၼ်ၼႆႉပဵၼ်လွၵ်းလၢႆးတီႈ ယူႇလူၺ်ႈၶဝ် လဵၼ်ႈၵၢၼ်သိုၵ်းၵၢၼ်မိူင်းမႃး။ ၵမ်းၼႆႉ ပေႃးၵၢၼ်ပၢႆးမၢၵ်ႈမီးၼႆႉ ပေႃးႁဵတ်းၵေႃႉမၢၼ်ႈလႆႈၼႆ မၼ်းယူႇၼႂ်းၼမ်းလူင်ပွင်ၸိုင်ႈသေ ႁဵတ်းၵၢၼ်ယဝ်ႉၼၼ်ႉၶႃႈၼေႃႈ။ ဢၼ်လႆႈႁူမ်ႈလူင်ပွင်ၸိုင်ႈၼႆႉၵေႃႈ ႁဵတ်းၵႂႃႇ၊ ဢၼ်လႆႈဢမ်ႇႁူမ်ႈၵေႃႈ ႁဵတ်းလႆႈၼႂ်းၼႃႈတီႈၸဝ်ႈၵဝ်ႇသေ ၼင်ႇႁိုဝ်တေၵႂႃႇလႆႈၼၼ်ႉ သၢင်ႈၶွၼ်ႇၵႂႃႇ။ ယူႇလူၺ်ႈၼႆႉ ၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ၵမ်းၼႆႉ ယူႇလူၺ်ႈၶဝ်ၵေႃႈႁူႉဝႃႈ မၢၼ်ႈၼႆႉ မၼ်းတိုၼ်းၸႂ်ၵူတ်ႉ မၼ်းတိုၼ်းသိုဝ်ႈယူဝ်း။ ပေႃးၵမ်းၵႃႈႁဝ်းမီးပၢႆးမၢၵ်ႈမီးၵေႃႈတႄႉ ဝၼ်းၼိုင်ႈမႃး ပၢႆးမၢၵ်ႈမီးၵေႃႈ ၶဝ်တေယိုတ်းဢဝ်ၵူၺ်း။ ပေႃးၵမ်းၵႃႈႁဝ်းၵၢၼ်မိူင်းသေလဵၼ်ႈၵေႃႈတႄႉ ယူႇလူၺ်ႈၼၼ်ႉ မၼ်းမီးတွၼ်ႈ ပေႃးၵၢၼ်မိူင်းဝႃႈၵေႃႈ မၼ်းမီးသဵၼ်ႈတၢင်းတီႈတေယွၼ်းၸႄႈမိူင်းၵူၺ်း ႁိုဝ်ၵေႃႈ မၢၼ်ႈတိုၼ်းပၼ်။ ယူႇလူၺ်ႈၼၼ်ႉ ၶဝ်ၸင်ႇလႆႈဢဝ်ၵၢၼ်သိုၵ်းၼႆႉ ႁၢင်ႈႁႅၼ်းၵၢၼ်သိုၵ်းၼမ်ၼမ်။ ၵၢၼ်သိုၵ်းၼမ်ၼၼ်ႉ ယႃႇပေတႅၵ်ႇၵၼ်ပဵၼ်လၢႆမူႇလၢႆၸုမ်း၊ ႁႂ်ႈထွမ်ႇၶေႃႈၸီႉသင်ႇတီႈလဵဝ်။ သိုၵ်းၼႆႉၵေႃႈ ပေႃးဝႃႈၵဵပ်းၼႆ ဢၼ်ၶဝ်ၸိုဝ်ႈၸၢဝ်းၶိူဝ်းဝႃႉၼၼ်ႉ တေလႆႈႁဵတ်းသိုၵ်းၵူႈၵေႃႉ။ ဢမ်ႇၸႂ်ႈၸၢဝ်းၶိူဝ်းဝႃႉၵေႃႈယဝ်ႉ ပေႃးဝႃႈယူႇၼႂ်းပိုၼ်ႉတီႈ ယူႇလူၺ်ႈၶဝ်ၵုမ်းၵမ်ၼၼ်ႉ ႁႂ်ႈလႆႈႁဵတ်းသိုၵ်းၵူႈၵေႃႉ။ ဢၼ်ၼၼ်ႉ ယူႇလူၺ်ႈၶဝ်ၼႆႉ ၶဝ်ႁဵတ်းလႆႈ။ ယွၼ်ႉပိူဝ်ႈၼႆ တီႈဢၼ်ယူႇလူၺ်ႈၶဝ်ႁဵတ်းလႆႈတီႈၼႆႈၼႆႉ ၶဝ်ယွၼ်ႉပိူဝ်ႈၶဝ်မီးၸုမ်းလဵဝ်ၶႃႈၼေႃႈ။ ပေႃးၵႂႃႇၸုမ်း မိူၼ်ၸိူင်ႉဝႃႈ ပေႃးၵႂႃႇၸုမ်း 171 တၢင်းႁူၺ်ႈဢေႃႈ ၵေႃႈပွင်ႇဝႃႈ ၶဝ်ႈတီႈပၢင်သၢင်းဢႃႈ။ ပေႃးၶဝ်ႈတီႈပၢင်သၢင်း မၼ်းၵေႃႈ မၢၵ်ႇမၢင်ၼႃးၽၢၼ်း လၢႆပူႇမၢၵ်ႇၶႅမ်ၼႃးၵေႃႈ မူႇလၢႆတီႈလၢႆတၢင်း မၼ်းၵေႃႈမိူၼ်တင်းၶဝ်ႈၸုမ်းတပ်ႉသိုၵ်းဝႃႉယဝ်ႉ။ ယွၼ်ႉၼၼ်လႄႈ ဝႃႈႁႅင်းၶဝ်ၵေႃႈ ၵႂၢင်ႈမႃး ၵႂၢင်ႈမႃးၼႆႉ မၼ်းပဵၼ်ႁႅင်းသိုၵ်းၸုမ်းလဵဝ်လႄႈ မၼ်းယႂ်ႇမႃးၵူၺ်းဝႃႉၼႆႉၼႃႇ။ ၵူၼ်းၶဝ်ၼႆႉ ဢမ်ႇၸႂ်ႈၼမ်တၢၼ်ႇတႆးငၢႆႈငၢႆႈ ဢမ်ႇမီးၽိတ်းတႆးၶႃႈ ဝႃႈသိုဝ်ႈသိုဝ်ႈမၼ်းၶႃႈၼေႃႈ ဢမ်ႇမီးၽိတ်းတႆး။ ၵူၺ်းၵႃႈ ၽႅၼ်ၵၢၼ်ၶဝ်ၼႆႉ မၼ်းယၢင်ႇလိုၵ်ႉၼႃႇ မၼ်းဢမ်ႇၸႂ်ႈႁဵတ်းၽိဝ်ၽိူၼ်မိူၼ်တႆး။ တႆးႁဝ်းသမ်ႉ ႁဵတ်းၵၢၼ်သိုၵ်းသမ်ႉ မၼ်းဢမ်ႇၸႂ်ႈယၢင်ႇႁၢၵ်ႈမၼ်းလိုၵ်ႉ ဢမ်ႇမီးယုတ်ႉထသၢတ်ႈၼေႃႈ ႁဝ်းဝႃႈ ဢမ်ႇမီးမႁႃႇပျူႇႁၼႃႇ။ ၼႂ်းတႆးႁဝ်းၶႃႈ ႁဵတ်းၵၢၼ်သိုၵ်းၼႆႉ ဢမ်ႇမီးမႁႃႇပျူႇႁ။ 5 ပီၵေႃႈ တေပဵၼ်ၸိူင်ႉႁိုဝ်၊ 10 ပီၵေႃႈ တေပဵၼ်ၸိူင်ႉႁိုဝ်၊ 20 ပီၵေႃႈ တေပဵၼ်ၸိူင်ႉႁိုဝ်ၼႆ တႆးႁဝ်းၶႃႈ ဢမ်ႇလႆႈၶႄႉဝၢင်းဝႆႉဢၼ်ၼႆႉ။ တႆးႁဝ်းၼႆႉ ယိူင်းဢၢၼ်းၸိူင်ႉႁိုဝ်လႃႇၼႆ ယိူင်းဢၢၼ်းဝႃႈ ပေႃးႁဝ်းမီးသိုၵ်းၼမ်ၼမ် ႁဝ်းၵေႃႈတေပေႉပိူၼ်ႈ။ ၵူၺ်းၵႃႈ ဢမ်ႇလႆႈဝူၼ်ႉဝႃႈ ပေႃးႁဝ်းၽွမ်ႉၵၼ် ႁႅင်းႁဝ်းသိုၵ်းႁဝ်းတေၼမ်ႁင်းၵူၺ်းၼႆ တႆးႁဝ်းဢမ်ႇလႆႈဝူၼ်ႉၶေႃႈၼႆႉၼေႃႈ။ လႆႈဝူၼ်ႉဝႃႈ ပေႃးႁဝ်းၵဵပ်းသိုၵ်းၼမ်ၼမ် ႁဝ်းတေလႆႈသိုၵ်းၼမ်ၼမ်ၵူၺ်း။ ၵမ်းၼႆႉ သဵၼ်ႈတၢင်းၵၢၼ်ၵႃႉၶၢႆႁဝ်းၼႆႉ ၵႂႃႇတၢင်းလႂ်ၵေႃႈ ၺႃးတၢင်းတိုၵ်းၵူႈၽၢႆႇၼေႃႈ။ ၵမ်းၼႆႉ သဵၼ်ႈတၢင်းၵၢၼ်မိူင်းႁဝ်းၼႆႉ ပေႃးဢုပ်ႇမၢၼ်ႈတႄႉတႄႉၵေႃႈ ဢမ်ႇမီးႁႅင်းတေႃႇလွင်းတေႃႇမၢၼ်ႈ။ ပေႃးမၢၼ်ႈဢုပ်ႇတေႃႇၸုမ်းၼႆႉ ထႅင်ႈမဵဝ်းၼိုင်ႈ၊ ပေႃးမၢၼ်ႈၶိုၼ်းၵႂႃႇဢုပ်ႇထႅင်ႈၸုမ်းပုၼ်ႉ ထႅင်ႈမဵဝ်းၼိုင်ႈ၊ ၸုမ်းၼႆႉၶႂ်ႈလႆႈမဵဝ်းၼိုင်ႈ ၸုမ်းပုၼ်ႉၶႂ်ႈလႆႈမဵဝ်းၼိုင်ႈၼႆ မၢၼ်ႈၵေႃႈဢဝ်လွၵ်းလၢႆးဢၼ်တီႈ ၽူႈဢၵျၢင်ႉတႆး တၢင်းတႅမ်ႈၶွင်တႆးၼၼ်ႉသေ ပေႃးသူၶႂ်ႈလႆႈတီႈၼႆႈၵေႃႈ သူၵေႃႈတင်ႈတပ်ႉသိုၵ်းတီႈၼႆႈလႆႈ၊ ပေႃးသူၶႂ်ႈလႆႈတီႈၼႆႈၵေႃႈ ထွႆတီႈၼၼ်ႈလႄႈ။ မၢၼ်ႈၼၼ်ႉ မၼ်းတေဢဝ်လွၵ်းလၢႆးၼၼ်ႉသေ လဵၼ်ႈတေႃႇတႆးမႃးၼေႃႈ။ ယွၼ်ႉပိူဝ်ႈတႆးၼႆႉ မၼ်းမီး ႁဝ်းဝႃႈ ၸုမ်းလၵ်းလၵ်းမၼ်းၵေႃႈ တေမီးသွင်ၸုမ်းယႂ်ႇယႂ်ႇၼႃႇၶႃႈၼေႃႈ။ မီးၶူဝ်းၶဵဝ် မီးၶူဝ်းလၢႆးၼႃႇ ႁဝ်းႁူႉၵၼ်။ ယွၼ်ႉၼၼ်လႄႈ တႄႉဝႃႈ တႆးၼၼ်ႉ ဢမ်ႇၶႄႉမႁႃႇပျူႇႁႃႇ တၢင်းၵၢၼ်သိုၵ်းလီလီ။ ဝႃႈၼေႃႈ ပေႃးႁဝ်းမီးႁႅင်းသိုၵ်းၼမ်ၼမ် ႁဝ်းတေလိုပ်ႈလႆႈၵူၺ်း။ ပေႃးႁဝ်းမီးႁႅင်းသိုၵ်းၼမ်ၼမ် မိူၼ်ၸိူင်ႉဝႃႈ SSPP ၵေႃႈယူႇမႃး ပေႃးၵေႃႈမီးႁႅင်းသိုၵ်းၼမ် ၶူဝ်းလၢႆးၵေႃႈ တေမႃးၽွမ်ႉဢဝ်ၵူၺ်း တေမႃးႁူမ်ႈဢဝ်ၵူၺ်း။ ၶူဝ်းလၢႆးၵေႃႈ ဝႃႈၼေႃႈ ပေႃးၵေႃႈမီးႁႅင်းသိုၵ်းၼမ်ၼမ် ၶူဝ်းၶဵဝ်ၵေႃႈ တေမႃးၶႅတ်ႉဢဝ်ၵူၺ်း တေမႃးၽွမ်ႉဢဝ်ၵူၺ်း။ ဝႃႈၼႆၼၼ်ႉ တၢင်ႇၽၢႆႇၼႆႉ တၢင်ႇမုင်ႈမွင်းဝႃႈ ႁႂ်ႈၽၢႆႇၼိုင်ႈၼႆႉ ယွမ်းတေႃႇၽၢႆႇၼိုင်ႈ။ ၵူၺ်းၵႃႈ ဢမ်ႇလႆႈဝူၼ်ႉဝႃႈ ႁႂ်ႈမၼ်းပဵၼ်ဢၼ်လဵဝ်ၵၼ်သေလႄႈ မႅင်ႇၼႃႈတီႈၵၼ် ႁဵတ်းၸိူင်ႉၼင်ႇဝႃႉၶဝ် ဝႃႉတင်းႁွင်ႇ ဝႃႉတင်းၸၢၼ်း။ မိူဝ်ႈတၢင်းၼႆႉ ၶဝ်ပႆႇၸိူမ်ႈတေႃႇၵၼ်လႆႈၵမ်းလဵဝ်ၶႃႈၼေႃႈ။ မၼ်းတေမီးတပ်ႉသိုၵ်းတႆးၼႆႉ ၶႅၼ်ႇၵၢင်ဝႆႉ။ ၵူၺ်း ၵူၺ်းၵႃႈ မိူဝ်ႈလဵဝ်ၼႆႉ ဝႃႉတၢင်းႁွင်ႇ ဝႃႉတၢင်းၸၢၼ်း ၸပ်းၵၼ်လႆႈမူတ်းဢႃႉၼေႃႈ။ ပေႃးဝႃႈပဵၼ်တၢင်းႁွင်ႇၼႆၵေႃႈ ၵႅၼ်ၵၢင်မၼ်းၵေႃႈ တေမႃးတင်ႈဝႆႉတီႈလႃႈသဵဝ်ႈၼေႃႈ၊ ၼင်ႇႁိုဝ်တေၵႂႃႇၸူးပၢင်သၢင်းလႆႈငၢႆႈၼႆ တီႈလႃႈတၢင်းၼေႃႈ။ ပေႃးပဵၼ်တၢင်းႁူၺ်ႈဢေႃႈၼႃႇ ၵေႃႈမႃးတင်ႈဝႆႉတၢင်းမိူင်းၵိုင်။ ပေႃးဝႃႈမိူဝ်းထိုင်ၼႂ်းမိူင်းၵိုင်ဢႃႉၼႆ ဢမ်ႇဝႃႈတေပဵၼ်ၵေးသီး ဢမ်ႇဝႃႈတေပဵၼ်မိူင်းၵိုင် ဢမ်ႇဝႃႈတေပဵၼ်လၢႆးၶႃႈ တေႃႇပေႃးထိုင်ပၢင်လူင် ပေႃးဢွၵ်ႇၵႂႃႇထႅင်ႈဢိတ်းၼိုင်ႈ ၵႂႃႇတၢင်းပုၼ်ႉၵေႃႈ တေမီးတၢင်းပၢင်လူင် သၼဵၼ်းၼေႃႈ၊ သၼဵၼ်းၼႆႉၵေႃႈ ယဝ်ႉၵေႃႈ ၵႂႃႇတၢင်းထုင်ႉယိူင်းၼႃႇ၊ ဢၼ်ၼၼ်ႉတေပဵၼ်ၼႂ်းၼႆႉလၢႆးၶႃႈ။ ၵမ်းၼႆႉ ပေႃးမႃးတၢင်းဢွၵ်ႇၼႆႉ မၼ်းတေမႃးမိူင်းၼွင်ၼေႃႈ၊ ၵေးသီးမိူင်းၼွင် မၼ်းၵေႃႈၸပ်းၵၼ်ယူႇယဝ်ႉ။ ၵမ်းၼႆႉ ပေႃးၵႂႃႇတၢင်းတူၵ်းထႅင်ႈၵေႃႈ တေၵႂႃႇတၢင်းယၢင်ႇၼႆႉ တေၵႂႃႇတၢင်းလုၵ်ႉၸွၵ်ႇ မႃးမိူင်းပဵင်း မႃးသီႇသႅင်ႇ မႃးႁူဝ်ပူင်း ဢၼ်ၼၼ်ႉယူႇတီႈၶဝ်ၼႆႉ ၶျႃႉၵူၼ်းၶဝ် ၽႅၼ်ၵူၼ်းၶဝ် လႆႈၸိူင်ႉၼႆမူတ်းဢႃႉ။ တႄႇဝႃႈ ဢၼ်ၼႆႉ မႁႃႇပျူႇႁႃႇၵၢၼ်သိုၵ်းၼႆႉ ယူႇတီႈၶဝ်ၼႆႉ ၶဝ်ဝႆႉၵႂၢင်ႈၼေႃႈ၊ ၶဝ်ဝႆႉၵႂၢင်ႈ ၶဝ်ဢမ်ႇဝႆႉဝႃႈ ၸုမ်းၼၼ်ႉဢဝ်တီႈၼႆႈ ၸုမ်းၼႆႉဢဝ်တီႈၼၼ်ႈၼႃႇ ၶဝ်တေဢမ်ႇဝႆႉၸိူင်ႉၼၼ်ၶႃႈၼေႃႈ။ ပေႃးဝႃႈတၢင်းႁွင်ႇမီးၽႅၼ်ၵၢၼ်ၸိူင်ႉၼၼ်ၵေႃႈ တၢင်းႁွင်ႇတေၽႅၼ်မႃး၊ တၢင်းၸၢၼ်းမီးၽႅၼ်ၵၢၼ်ၸိူင်ႉၼၼ် တၢင်းၸၢၼ်းတေၽႅၼ်ၵႂႃႇ၊ ၵူၺ်းၵႃႈၽႅၼ်ၸိူင်ႉၼၼ်ၵေႃႈယဝ်ႉ တေထိုဝ်လႆႈၶဝ်ႈၸိူမ်ႈတေႃႇၵၼ်လႆႈ။ ဢၼ်ၼၼ်ႉၵႂႃႇၼႅဝ်းတၢင်း မႁႃႇပျူႇႁႃႇၵၢၼ်သိုၵ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးမႃးတူၺ်းၼႂ်းတႆးႁဝ်းသမ်ႉ ႁဵတ်းႁိုဝ်လႄႈ မၼ်းပဵၼ်ၸိူင်ႉၼၼ်လႃႇၼႆ။ တႆးႁဝ်းၼႆႉဝႃႈ တီႈၼႆႈၼႃႈလိၼ်ၵဝ် တီႈၼႆႈၼႃႈလိၼ်မႂ်း ၵမ်းၼႆႉ ၼႂ်းၼႃႈလိၼ်ၸဝ်ႈၵဝ်ႇၼၼ်ႉၵေႃႈ ဢမ်ႇၵုမ်းၵမ်လႆႈတႄႉတႄႉၼေႃႈ။ မိူၼ်ၸိူင်ႉၶူဝ်းလၢႆးၵေႃႈ ဢမ်ႇၵုမ်းၵမ်လႆႈတႄႉတႄႉ၊ မိူၼ်ၸိူင်ႉၶူဝ်းၶဵဝ်ၵေႃႈ ဢမ်ႇၵုမ်းၵမ်လႆႈတႄႉတႄႉ။ တၢင်းၼႂ်းႁဝ်းၼႆႉ ပိူၼ်ႈယူႇလႆႈၵူႈၸုမ်းၼေႃႈ။ ၼႂ်းၶူဝ်းၶဵဝ် ၼႂ်းၶႅၼ်းမီးၼမ်၊ ၼႂ်းၶူဝ်းလၢႆးၵေႃႈ ဢမ်ႇၸႂ်ႈဝႃႈဢမ်ႇမီးၼေႃႈ။ ၼႂ်းၶူဝ်းလၢႆးၵေႃႈ မီးလၢႆၸုမ်း၊ မီးပဢူဝ်း PNO မီးပဢူဝ်း PNLA မီး မိူဝ်ႈလဵဝ်ၼႆႉၵေႃႈ မီး PDF မီးပျီႇတူႉၸိတ်ႉၵေႃႈ ၼမ်ၼႃႇ၊ မီးသိုၵ်းမၢၼ်ႈၵူႈၸႄႈဝဵင်း။ ဝႃႈၼႂ်းၶူဝ်းလၢႆးၼႆႉ မၼ်းႁူမ်ႇလၢတ်ႈတီႈလႆႈလီတဵမ်တီႈ။ ၵမ်းၼႆႉ ၶူဝ်းၶဵဝ်ၵေႃႈ ႁူမ်ႇလၢတ်ႈတီႈလႆႈတဵမ်တီႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ တႆးၼႆႉ ၼႂ်းၵၢၼ်မိူင်း တႄႉ ပေႃးမၢၼ်ႈႁွင်ႉၵႂႃႇၵေႃႈ ဢုပ်ႇပႆမွၵ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ တႃႇတေဢဝ်ႁႅင်းတေႃႇလွင်ႈၵၢၼ်မိူင်းတေႃႇမၢၼ်ႈ ပေႃးသူဢမ်ႇႁဵတ်းၸွမ်းႁဝ်းတိုၵ်းဢႃႈ ပေႃးသူတိုၵ်းမႃး ႁဝ်းၵေႃႈမီးဢၼ်ႁႅင်းဢႃႈၼႆ တႆးဢမ်ႇမီးမွၵ်ႈၵႃႈၼၼ်ႉ။ ပေႃးဝႃႈမၢၼ်ႈတဵၵ်းႁႅင်းၼႃႇလႃႈၼႆၵေႃႈ ပေႃးလိူၵ်ႈတၢင်းထွႆလႆႈၵေႃႈ တေထွႆ၊ ပေႃးလိူၵ်ႈတၢင်းထွႆဢမ်ႇလႆႈၵေႃႈ ၶၢပ်ႈမိုဝ်းၵႂႃႇ။ ဢၼ်ၼၼ်ႉ ဢမ်ႇၸႂ်ႈတေႃႇလွင်ႈတေႃႇမၢၼ်ႈလႆႈၶႃႈၼေႃႈ။ ၼႂ်းၵၢၼ် ၵမ်းလိုၼ်းသုတ်းမႃး မၢၼ်ႈၵေႃႈတေဝႃႈ ပေႃးသူၶႂ်ႈၵႃႉၶႂ်ႈၶၢႆၵေႃႈ ၵႃႉၶၢႆလႄႈ သၢင်ႈၶွၼ်ႇလႄႈ ၵမ်းလိုၼ်းသုတ်းမႃး ၶူဝ်းၶဵဝ်ၶူဝ်းလၢႆး ၶိုၼ်းလႆႈသၢင်ႈၶွၼ်ႇပၼ်သိုၵ်းမၢၼ်ႈတင်းသွင်ၸုမ်းၶႃႈ။ တင်းတင်းတေပဵၼ်ၽူႈၶဵၼ်ႁဝ်း ၵႆႉၵႂႃႇလႅဝ်းလဵဝ်ၼႆ ၸိူင်ႉႁိုဝ်ၼႆ ၼင်ႇႁိုဝ်သဵၼ်ႈတၢင်းႁဝ်းတေပွင်ႇ ၼင်ႇႁိုဝ်တေၵႂႃႇလႆႈၼႆ မိူဝ်ႈတၢင်းၼႆႉ ပေႃးႁၼ်ၼၢၼ်းၵေႃႈ ယိုဝ်းၵၼ်ႁႃႉၼေႃႈ။ ၵႆႉၵႂႃႇဝၢႆးလင်မႃးတႄႉ မၼ်းဢုပ်ႇၵၼ် ဢဝ်ၵၢၼ်မိူင်းဢုပ်ႇၵၼ်။ ဢၼ်မိူင်းဢုပ်ႇၵၼ်ၼႆႉ မၼ်းပဵၼ်တွၼ်ႈတႃႇတေသဵတ်ႈၵႃႈသဵတ်ႈႁူဝ် သဵၼ်ႈတၢင်းၵၢၼ်ၵႃႉၶၢႆ မွၵ်ႈၵႃႈၼၼ်ႉၵူၺ်းၼေႃႈ။ တႄႇဝႃႈ မၢၼ်ႈၼႆႉၵေႃႈ ပေႃးဝႃႈပဵၼ်ၶူဝ်းလၢႆးၼႆ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းၵေႃႈပွႆႇၵႂႃႇၼေႃႈ ပွႆႇၵႂႃႇ မၼ်းၵေႃႈပွႆႇသဵၼ်ႈတၢင်းၵႂႃႇလႆႈလွတ်ႈလႅဝ်းယူႇ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းၺႃးၽေး PDF ၼႆႉ ၶၢင်ၼႆႉ တႆး ဢၼ်ပဵၼ်ယၢင်းလႅင်ၶဝ်ၼႆႉ ယၢင်းၽိူၵ်ႇၶဝ်ၼႆႉ လၢႆလၢႆၸုမ်းၼႃႇၶႃႈၼေႃႈ။ ပေႃးပဵၼ်မၢၼ်ႈၼႆႉ မၼ်းၺႃးၽေးလၢႆၸုမ်း ဢၼ်မၼ်းမႆႈၸႂ်တီႈသုတ်းၵေႃႈပဵၼ် PDF။ ၵမ်းၼႆႉ ပေႃးမၼ်းမႃးတိုၵ်းတႆးၼႆႉ မၼ်းတေႁဵတ်းႁႂ်ႈတႆးၼႆႉ ၵႂႃႇပၼ်ႁႅင်းတၢင်ႇမူႇတၢင်ႇၸုမ်းၸိူဝ်းၼႆႉၼႃႇ မၼ်းၵေႃႈတေပဵၼ်ၽေးတေႃႇမၼ်းမႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပွႆႇတႆးႁဝ်းၶႃႈလွတ်ႈလႅဝ်းၶႃႈ မိူဝ်ႈလဵဝ်ၼေႃႈ။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈ ပေႃးတေၵႂႃႇတၢင်းလႂ် ပွင်ႇလႅင်းသိုၵ်းမၢၼ်ႈၼႆၵႂႃႇ။ ပေႃးသိုၵ်းမၢၼ်ႈတေၵႂႃႇၵေႃႈ ပွင်ႇလႅင်းၶဝ်ၵႂႃႇ။ ပွင်ႇဝႃႈ တင်းသွင်ၽၢႆႇၼႆႉ ပိုတ်ႇၽၵ်းတူပၼ်သိုၵ်းမၢၼ်ႈၶႃႈၼေႃႈ။ ဝႃႈၶူဝ်းၶဵဝ်ဝႃႈ ၶူဝ်းလၢႆး တီႈၶဝ်ပိုတ်ႇပၼ်ၼၼ်ႉလႄႈ တႃႇငဝ်းငုၼ်းၶဝ်မႃးၼၼ်ႉလႄႈ ႁႂ်ႈသိုၵ်းမၢၼ်ႈဢဝ်ႁႅင်းသိုၵ်းမႃးတမ်းလႄႈ ၶဝ်ၵေႃႈတေဢမ်ႇပိုတ်ႇၵေႃႈၼႃႇ။ မၼ်းပဵၼ်တွၼ်ႈတႃႇယူႇလွတ်ႈ။ ၵူၺ်းၵႃႈ ပေႃးဝႃႈပဵၼ်တပ်ႉဢွၼ်ႇတပ်ႉဢိတ်းၼႆႉ ၸွမ်းၽင်ႇၶူင်းဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်တၢင်းၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီ ပေႃးဝႃႈသိုၵ်းမၢၼ်ႈလူဝ်ႇၵႂႃႇလူဝ်ႇပႆၼႆ သိုၵ်းမၢၼ်ႈၵေႃႈပွင်ႇလႅင်းၵႂႃႇ။ ၶဝ်ၵေႃႈငိူင်ႉ တင်းသွင်ၽၢႆႇငိူင်ႉသိုၵ်းမၢၼ်ႈ။ ယွၼ်ႉဝႃႈ ယွၼ်ႉပိူဝ်ႈ မီးလွင်ႈၽွမ်ႉႁူမ်ႈၼၼ်ႉၶႃႈၼေႃႈ တီႈဝႃႈမၼ်းၸၢင်ႈတိုၵ်းသိုၵ်းမၢၼ်ႈ ပေႃးသၢၼ်ၶတ်းတေႃႇသိုၵ်းမၢၼ်ႈၵေႃႈဢမ်ႇလႆႈ မၼ်းတေပဵၼ်ၽေး။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ယူႇတူၺ်းၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူးၼႃႇ။ ၼွၵ်ႈလၢႆး လွၵ်းလၢႆးၽႅၼ်ၵၢၼ် ယူႇတူၺ်းၸိူင်ႉၼၼ်ၼႆ မိူဝ်ႈလဵဝ်ၼႆႉ တီႈၼႆႈၼႆႉ ႁဝ်းမီးႁႅင်းသိုၵ်းဝႆႉ ပေႃးဝႃႈတီႈဢၼ်ႁဝ်းဢုပ်ႇၵၼ်လႆႈ ၵႂႃႇၵၼ်လႆႈၼႆ ႁဝ်းတေပွႆႇၵႂႃႇယူႇ။ ၵူၺ်းၵႃႈ ပေႃးမၼ်းပဵၼ်တီႈဢၼ်တီႈလမ်ႇလွင်ႈတႃႇႁဝ်းၼႆ ႁဝ်းတိုၼ်းဢမ်ႇပၼ်။ ဝႃႉၼႆႉ ၶဝ်မီးဢူၼ်ႈ ယဝ်ႉၵေႃႈမီးၶႅင်ႇၸွမ်း။ ဢမ်ႇၸႂ်ႈဝႃႈ ၶဝ်ဢူၼ်ႈတေႃႇမၢၼ်ႈမႆႈလိူဝ်ၶႃႈ။ ပေႃးဝႃႈၼႂ်းၼႃႈတီႈၶဝ် တီႈၶဝ် ၵူၼ်းလူင်ၶဝ်သင်ႇဝႃႈ ၽႂ်မႃးၵေႃႈယဝ်ႉ ၸုမ်းလႂ်မႃးၵေႃႈယဝ်ႉ တိုၼ်းတေဢမ်ႇလႆႈပၼ်ၼႆ။ တၢင်းတႆးၼႆႉ သင်ဝႃႈမၢၼ်ႈမႃး ၶဝ်ၽွမ်ႉတႄႉ မၢင်ၵမ်းလဵဝ်။ မၢၼ်ႈၵေႃႈၶိုၼ်းၵေႃႈလႆႈယွမ်းၶိုၼ်းၶႃႈ။ မၢင်မဵဝ်းတီႈမၢၼ်ႈၶႂ်ႈလႆႈလႄႈ ဝႃႉဢမ်ႇၶႂ်ႈပၼ်ၼၼ်ႉ တေႁိုဝ်လႄႈ ႁႂ်ႈပေႃးလႆႈၵႂႃႇၼႆ ဝႃႉၼႆႉ ယွမ်းဢဝ်ငိုၼ်းၸၢႆႇသိုၵ်းမၢၼ်ႈ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ တႃႁၼ်ငိုၼ်းၼႆၼႃႇ ၼႂ်းမိူင်းတႆးၼႆႉၶႃႈၼႃႇ။ သိုၵ်းမၢၼ်ႈၼႆႉ မၼ်းပဵၼ်သိုၵ်းမၢၼ်ႈၵွတ်ႇၽၢၼ်ၼႂ်းမိူင်းတႆးၼႆႉ ပေႃးဝႃႈမၼ်းလႆႈငိုၼ်းတီႈသိုၵ်းဝႃႉၵေႃႈလႆႈ။ ၸွင်ႇဝႃႈ ဝႃႉၼႆႉ တႃႇတေႁဵတ်းၵၢၼ်ယႂ်ႇၼႆႉ ထီႉၼိုင်ႈၼႆႉ လူဝ်ႇၵၢၼ်ပၢႆးမၢၵ်ႈမီးၼႆႉ။ ၵၢၼ်ပၢႆးမၢၵ်ႈမီးၼႆႉ ဝႃႉၼႆႉ ဢမ်ႇလႆႈသူၼ်ၸႂ်ဝႃႈ ၵဝ်ႁဵတ်းယႃႈႁႃႉ ၵဝ်ႁဵတ်းလဵင်ႉၵျၢင်ႉၶေႃးသဵၼ်ႇတိူဝ်ႇ ၵဝ်ႁဵတ်းၵၢၼ်ႁၢင်ႈၼၼ်ႉဝႃႈ ၵူၺ်းၵႃႈ လူဝ်ႇႁႂ်ႈမီးႁႅင်းတပ်ႉသိုၵ်း လူဝ်ႇလႆႈမီးႁႅင်းငိုၼ်း လူဝ်ႇလဵင်ႉတပ်ႉသိုၵ်း လူဝ်ႇလႆႈမီးတပ်ႉသိုၵ်း ႁူမ်ႇလူမ်ႈပၼ်ႁႅင်းငိုၼ်း။ ယူႇလူၺ်ႈၼႆႉ မၼ်းၸႂ်ႈလွၵ်းလၢႆးၼႆၶႃႈၼေႃႈ။ ၸင်ႇဝႃႈ ပေႃးမီးပၼ်ႁႃ တၢင်ႇၸုမ်းၽိတ်းၵၼ်မႃးၼႆ သူမႃးၵွင်ႈႁဝ်းၵႂႃႇ။ ပေႃးသူပႆႇမီးငိုၼ်းပဵၼ်သင် ဢဝ်ၶမ်းသူမႃးၶၢႆ ဢဝ်သႅင်သူမႃးၶၢႆ ၵၢၼ်ႁႆႈၵၢၼ်ၼႃး မိူၼ်ၸိူင်ႉဢၼ်တေလုၵ်ႉသူင်ႇဢွၵ်ႇၶၢႆဢွၵ်ႇၼႆႉ မိူင်းၶႄႇၼႆႉ ၵမ်ၸိူၵ်ႈမၼ်းဝႆႉၶႃႈၼႃႇၼေႃႈ၊ မိူင်းၶႄႇၼႆႉ ၵမ်ၸိူၵ်ႈဝႆႉ။ ထိုင်ဝႃႈမိူင်းထႆးၼႆႉ ပေႃးဝႃႈပၢႆးမၢၵ်ႈမီးဝႃႈၼႆ မၼ်းၵွႆပၼ်ၶႄႇၼမ်ၼႃႇယဝ်ႉၼေႃႈ။ ၵူၺ်းၵႃႈ မၼ်းတိုၵ်ႉၶႅၼ်းလိူဝ်သေမၢၼ်ႈ မၼ်းတိုၵ်ႉၶႅၼ်းလိူဝ်သေၵမ်ႇပူးၶျႃး မၼ်းတိုၵ်ႉၶႅၼ်းလိူဝ်သေလၢဝ်း မွၵ်ႈၵႃႈၼၼ်ႉၵူၺ်း။